တေမီးတင်းၶၢဝ်ႇငၢဝ်းယူႇလၢႆလၢႆႁူဝ်ၶေႃႈၶၢဝ်ႇသေ တေၶိုၼ်းမႃးသိုပ်ႇတၢင်ႇထိုင်ၼႄပၼ် ႁႂ်ႈပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶႃႈ ပေႃးၸၢင်ႈလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းၶၢင် KIA လေႃႇတိုၵ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ထႅင်ႈတီႈ ၼႂ်းၸႄႈဝဵင်းမိူင်းယၢင်းၼႆၶႃႈဢေႃႈ။ သွင်ၽၢႆႇလႆႈပဵၼ်ပၢင်တိုၵ်းသိုၵ်းသိူဝ်ၵၼ်ႁၢဝ်ႈႁႅင်းဝႆႉၼႆၶႃႈ။ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ်လႆႈတႅမ်ႈတၢင်ႇၼႄဝႆႉဝႃႈ တင်ႈတႄႇမိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 6 ပီ 2025 မႃးၼၼ်ႉ သိုၵ်းၶၢင် KIA ၼႄဝႃႈ သၢႆသိုၵ်းတပ်ႉသိုၵ်းတႆးလႅင် SNA ၼႆႉ ထူဝ်းသိုၵ်းတူင်ႉၼိုင်ၸွမ်း ႁိမ်းႁွမ်းဝၢၼ်ႈႁႆးပႃၼၼ်ႉသေလႄႈ တပ်ႉႁူမ်ႈပွင်သိုၵ်းၶၢင် KIA ၶဝ် ၸင်ႇႁူမ်ႈၵၼ်သေ ၽႅၼ်ၵၢၼ်တိုၵ်းယိုဝ်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁႆးပႃ ၸႄႈဝဵင်းမိူင်းယၢင်း ၼႂ်းၸႄႈမိူင်းၶၢင်ၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈဝႃးၼႆႉၶႃႈ ၵေႃႈတူၵ်းမႅၼ်ႈယူႇၼႂ်းဝၼ်းထီႉ 11 လိူၼ်ထူၼ်ႈ 6 ပီ 2025 ၼၼ်ႉ မႅၼ်ႈယူႇၼႂ်းၶၢဝ်းယၢမ်းႁူဝ်ၶမ်ႈ 4 မူင်းပၢႆ 30 ဢမ်ႇၼၼ်ၵေႃႈ 4 မူင်းၶိုင်ႈၼၼ်ႉ ဢၼ်ပဵၼ်တပ်ႉသိုၵ်းၶၢင် KIA ၶဝ်ၵၢဝ်ႇၼႄဝႃႈ တပ်ႉသိုၵ်းတႆးလႅင် SNA ၶဝ်ၼႆႉ တူင်ႉၼိုင်ၸွမ်းသၢႆသိုၵ်းမၢၼ်ႈၼႆသေ ၸတ်းသိုၵ်းလေႃႇတိုၵ်းသိုၵ်းတႆးလႅင် SNA ဢၼ်ၶဝ်ႈၵႂႃႇတူင်ႉၼိုင်ဝႆႉတီႈ ဝၢၼ်ႈႁႆးပႃ ၸႄႈဝဵင်းမိူင်းယၢင်းၼၼ်ႉသေ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်ၼႆၶႃႈဢေႃႈ။ ၼႂ်းပိုၼ်ႉတီႈၸႄႈဝဵင်းမိူင်းယၢင်းၼႆႉ ပဵၼ်ၼႃႈတီႈဢၼ်သိုၵ်းတႆးလႅင် SNA တပ်ႉၸုမ်း 565 ဢၼ်တိုၵ်ႉၸင်ႇႁႃၶွတ်ႇၽွတ်ႈမႃးမႂ်ႇ မိူဝ်ႈဢမ်ႇပႆႇႁိုင်သင်ၼႆႉ တူင်ႉၼိုင်ပၵ်းသဝ်းသေလႄႈ SNA ၼႆႉ ဝၢႆးသေဝႃႈ သိုၵ်းမၢၼ်ႈၶဝ်သိမ်းဢႃႇၼႃႇဢမ်ႇၼၢတ်ႈၸိုင်ႈမိူင်းယဝ်ႉၼႆၵေႃႈ ယွၼ်ႉပိူဝ်ႈမႅၼ်ႈၽွင်းဢၼ်တိုၵ်ႉလူဝ်ႇႁွမ်ႁႅင်းလႄႈ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ သမ်ႉမီးယူႇၼႂ်းၵႄႈၵၢင်သိုၵ်းတၢင်ႇၶိူဝ်းလွမ်ႉႁွပ်ႈဝႆႉသေ ၸင်ႇဢမ်ႇလႆႈတိုၵ်းတေႃးတေႃႇသိုၵ်းမၢၼ်ႈ ၼင်ႇၸုမ်းလုၵ်ႉၽိုၼ်ႉ PDF လႄႈ သိုၵ်းၶၢင် KIA ၶဝ်။ ယွၼ်ႉပိူဝ်ႈလွင်ႈၼႆႉသေ ၸင်ႇပဵၼ်လွင်ႈၵၢႆးတႃၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ်။ သိုၵ်းတႆးလႅင် SNA ၼႆႉ ထုၵ်ႇၵၢဝ်ႇၼႄဝႃႈ ႁူမ်ႈတူင်ႉၼိုင်ၸွမ်းသၢႆသိုၵ်းမၢၼ်ႈၼႆလႄႈ ၽၢႆႇတၢင်းသိုၵ်းၶၢင် KIA လႄႈ ၸုမ်း PDF ၶၢင်ၶဝ် ၶတ်းၸႂ်တိုၵ်းၽဵဝ်ႈမူၺ်ႉသိုၵ်းတႆးလႅင် SNA မႃးလၢႆပွၵ်ႈလၢႆၵမ်းသေတႃႉ ဢမ်ႇပဵၼ်ၼင်ႇဢၼ်ၶဝ်ထၢင်ႇဝႆႉငၢႆႈငၢႆႈလူမ်လူမ်ၼႆၶႃႈဢေႃႈ။ မၢင်ပွၵ်ႈမႃးၵေႃႈ သိုၵ်းတႆးလႅင် SNA တိုၵ်းသိုၵ်းၶၢင်ၶိုၼ်းသေ ပဵၼ်ၽၢႆႇပေႉပုၼ်ႈဝႆႉၵေႃႈမီး၊ မၢင်ပွၵ်ႈၵေႃႈ လႆႈထွၼ်ထွႆပၼ်သိုၵ်းၶၢင်ၵေႃႈမီး ဝႃႈၼင်ႇၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉၵေႃႈ ၼႂ်းၼႃႈတီႈတပ်ႉၸုမ်းၵဝ်ႈသိုၵ်းၶၢင် KIA တီႈၼႂ်းဝၢၼ်ႈမေႃႇၸီႇ ဢမ်ႇၼၼ်ၵေႃႈ သႃႇယႃႇၵုင်း လူင်းၶျိၼ်း တေႃႇပေႃးထိုင်ၽႃၵၢၼ်ႉၼၼ်ႉ ၼႂ်းဝၼ်းမိူဝ်ႈဝႃးၼႆႉၵေႃႈ ၽၢႆႇတၢင်းသိုၵ်းၶၢင် KIA လႄႈ တင်းသိုၵ်းမၢၼ်ႈၶဝ် တိုၵ်ႉလႆႈသိုပ်ႇပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်းမၢၼ်ႈလႆႈယိုဝ်းၵွင်ႈလူင် 60 mm တိုၵ်းယိုဝ်းတေႃႇသိုၵ်းၶၢင်ၶိုၼ်းယူႇ ဝႃႈၼႆၶႃႈဢေႃႈ။ ဢၼ်ပဵၼ်တပ်ႉသိုၵ်းတႆးလႅင် SNA ၼႆႉ ၵူၼ်းၼုမ်ႇတႆးလႅင် ဢၼ်မီးၼႂ်းပိုၼ်ႉတီႈမိူင်းတႆးတွၼ်ႈၼိူဝ် ပွတ်းၼႃႈလိၼ်တိူင်းၸႄႈၵႅင်းတွၼ်ႈၼိူဝ်ၼၼ်ႉ လႆႈႁူမ်ႈၵၼ်ၶွတ်ႇၽွတ်ႈၶိုၼ်ႈမႃး တင်ႈတႄႇမိူဝ်ႈၼႂ်းဝၼ်းထီႉ 5 လိူၼ်ၸူႇလၢႆႇ ပီ 1989 ၼၼ်ႉသေ ယၢမ်းလဵဝ်ၼႆႉ မီးဝႆႉတပ်ႉၸုမ်းလၢႆလၢႆတပ်ႉၸုမ်း မိူၼ်ၼင်ႇ တပ်ႉၸုမ်း 972၊ တပ်ႉၸုမ်း 891၊ တပ်ႉၸုမ်း 753၊ တပ်ႉၸုမ်း 614 လႄႈ ႁူမ်ႈပႃးတင်းတပ်ႉၸုမ်း 565 ၸိူဝ်းၼႆႉသေ တူင်ႉၼိုင်ဝႆႉၼႂ်းပိုၼ်ႉတီႈ မိူၼ်ၼင်ႇ ၸႄႈဝဵင်းတမူး ဢမ်ႇၼၼ်ၵေႃႈ ၽၢႆႇတႆးႁွင်ႉဝႃႈ တူပ်းမူး၊ ၸႄႈဝဵင်းၽွင်းပိၼ်ႇ၊ ၸႄႈဝဵင်းႁူမ်ႈမၢၵ်ႇလၢင်း၊ ၸႄႈဝဵင်းၶမ်းတီႈ၊ ၸႄႈဝဵင်းပၢင်ၵႆႇၽူႈ၊ ၸႄႈဝဵင်းမေႃႇလဵၵ်းလႄႈ ၸႄႈဝဵင်းၵၢတ်ႇသႃ၊ ၸႄႈဝဵင်းဝၢၼ်ႈမွၵ်ႇ၊ ၸႄႈဝဵင်းၽႃၵၢၼ်ႉ၊ ၵႃမၢႆး၊ မိူင်းၵွင်၊ မိူင်းယၢင်းလႄႈ ၸႄႈဝဵင်းဢိၼ်းတေႃႇ ၸိူဝ်းၼႆႉၼႆၶႃႈဢေႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႅတ်ႇၶႄႁႄႉၵင်ႈပၼ် ၸၢဝ်းၶိူဝ်းတႆးလႅင်လႄႈ ၵူၼ်းမိူင်းတႆး ဢၼ်မီးယူႇတီႈတၢင်းၼႂ်းတိူင်းၸႄႈၵႅင်းတွၼ်ႈၼိူဝ် ၸႄႈမိူင်းၶၢင် ႁႂ်ႈလွတ်ႈၽေးၶဵၼ် ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ဢၼ်တေႁဵတ်းႁၢႆႉၸႃႉတေႃႇလႄႈ ပိူဝ်ႈတႃႇလွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉတီႈၼိမ်သဝ်းလႄႈ ၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇသေ ၸင်ႇလႆႈၶွတ်ႇၽွတ်ႈပဵၼ်တပ်ႉသိုၵ်းတႆးလႅင် SNA မႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ် ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈဢေႃႈ။ ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၸုမ်းတူင်ႇဝူင်းၵူၼ်းတႆး လႆႈဢွၵ်ႇၶေႃႈပိုၼ်ၽၢဝ်ႇဝႃႈ ဢမ်ႇယွမ်းႁပ်ႉလႆႈ လူင်ပွင်ၸိုင်ႈလွႆတဢၢင်း ဢၼ်လႆႈၶွတ်ႇၽွတ်ႈၶိုၼ်ႈမႃးၼၼ်ႉၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇတႆး ထီႇဝီႇဢွၼ်ႇလၢႆး တႅမ်ႈတၢင်ႇၼႄဝႆႉဝႃႈ ၵဵဝ်ႇလူၺ်ႈလွင်ႈမုၵ်ႉၸုမ်းတဢၢင်း TLC ၶဝ်ပိုၼ်ၽၢဝ်ႇဝႃႈ တေယၢၼ်ႇငဝ်ႈတီႈမိူင်းတႆးပွတ်းႁွင်ႇ ဢၼ်သိုၵ်းလွႆ ႁူမ်ႈပႃးၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းလႆႈ မိူဝ်ႈၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉသေ တေၶွတ်ႇၽွတ်ႈလူင်ပွင်ၸိုင်ႈၵူၼ်းမိူင်းၵႂႃႇ ဢၼ်ဝႃႈၼၼ်ႉသေ ၸုမ်းတူင်ႇဝူင်းၵူၼ်းတႆး ၶိုၼ်းပိုၼ်ၽၢဝ်ႇဝႃႈ ဢမ်ႇယွမ်းႁပ်ႉလႆႈသေ တေဢၢၼ်းသၢၼ်ၶတ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းၼႆယူႇၶႃႈဢေႃႈ။ တီႈၼႂ်းၶေႃႈပိုၼ်ၽၢဝ်ႇ ဢၼ်ဢွၵ်ႇဝႆႉမိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 6 ပီ 2025 ၼၼ်ႉ တႅမ်ႈၵႂႃႇဝႃႈ ၼႃႈတီႈဢၼ် တဢၢင်း TLC တေၽွင်းငမ်းၼၼ်ႉ ပႃးဝႆႉဝၢၼ်ႈဝဵင်းတႆး ဢၼ်ယူႇသဝ်းၽွင်းငမ်းမႃး ၸဵမ်မိူဝ်ႈလၢႆႁဵင်ပီပူၼ်ႉမႃး။ လိူဝ်ၼၼ်ႉၵေႃႈ ၼႂ်းၼႃႈလိၼ်ၸိူဝ်းၼၼ်ႉ လိူဝ်သေသိုၵ်းလွႆယဝ်ႉ ယင်းမီးထႅင်ႈသိုၵ်းလုၵ်ႉၽိုၼ်ႉ တၢင်ႇမူႇတၢင်ႇၸုမ်းလႄႈ လၢႆလၢႆၸၢဝ်းၶိူဝ်းထႅင်ႈယူႇ ဝႃႈၼႆၶႃႈဢေႃႈ။ ဢၼ်ဢမ်ႇတွင်ႈထၢမ်သဵင်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈသေ တေပူၵ်းပွင်ၽွင်းငမ်းၵႂႃႇၼႆႉ မိူၼ်တင်းဢဝ်ၵွင်ႈၵၢင်ႇသေ ၶႂၢၵ်ႈမိူင်းၵူၺ်း။ ယင်းထၢင်ႇထိူမ်ဝႃႈ ပေႃးၶႂ်ႈပူၵ်းပွင်ၽွင်းငမ်းၸိူင်ႉၼႆၼႆႉ ယူဝ်ႉၶႄးပဵၼ်လွင်ႈႁၢင်ႈႁႅၼ်း တႃႇတေဢဝ်ၵႂႃႇဢုပ်ႇၵုမ်တေႃႇလွင်းၵၼ်တီႈ ပၢင်ႁူပ်ႉထူပ်းၶွင်ႇသီႇသိုၵ်းမၢၼ်ႈလႄႈတင်း လူင်ပွင်ၸိုင်ႈမိူင်းၶႄႇ ဝႃႈၼင်ႇၼႆၶႃႈဢေႃႈ။ ပဵၼ်ႁိုဝ်ၵေႃႈယႃႇ ယူႇတီႈၸုမ်းတူင်ႇဝူင်းတႆး ဢမ်ႇမၵ်းမၼ်ႈလူင်ပွင်ၸိုင်ႈဢၼ် TLC ၶွင်ႇသီႇမိူင်းတဢၢင်းသေ တေဢၢၼ်းၽွင်းငမ်းၵႂႃႇၼၼ်ႉ ယွၼ်ႉဝႃႈပဵၼ်လၢႆးၽွင်းငမ်းၸဝ်ႈဢႃႇၼႃႇသိုၵ်းၼင်ႇၵၼ်ၵူၺ်း ဝႃႈၼင်ႇၼႆၶႃႈဢေႃႈ။ သိုၵ်းလွႆ TNLA ဢၼ်ပႃးၼႂ်းၸုမ်း TLC ၼၼ်ႉ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း၊ မီးလွင်ႈလူလၢႆပေႉၵိၼ်ၵူၼ်းမိူင်းလႄႈ ဢၼ်မီးလွင်ႈဢထမ်ႇမဢဝ်တီႈလိၼ်ၵူၼ်းမိူင်းၼႂ်းပိုၼ်ႉတီႈ ၸၼ်ၶဝ်ႈၵႂႃႇၼႂ်းလိၼ်တဢၢင်းၼႆႉ ပဵၼ်လွင်ႈႁၵ်းလင်ၼိူဝ်ၵၢၼ်ၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇလႄႈ ပၢႆးလုၵ်ႉၽိုၼ်ႉၶၢဝ်းမႆႈ ဝႃႈၼင်ႇၼႆၶႃႈဢေႃႈ။ သၢၼ်ၶတ်းပႃးတင်းမုၵ်ႉၸုမ်းပၢႆးမိူင်း ဢၼ်ယူႇၼွၵ်ႈမိူင်း ဢမ်ႇပွင်ႇၸႂ်ၼိူဝ်ၵၢၼ်မိူင်းမိူင်းတႆး ပိုၼ်းမိူင်းတႆးသေ ၶဝ်ႈမႃးၵဵဝ်ႇၸွမ်းၼႂ်းၵႄႈမၼ်း ဝႃႈၼင်ႇၼႆၶႃႈဢေႃႈ။ ၶၢဝ်းတၢင်းတႃႇတေတိုၵ်းတေႃးၸဝ်ႈဢႃႇၼႃႇဢမ်းၼၢတ်ႈသိုၵ်း ႁႂ်ႈပေႃးမူၺ်ႉႁၢႆၵႂႃႇလုမ်းလုမ်းၼႆႉ သႅၼ်ႁိုင်ၼၢၼ်းသေ ယၢပ်ႇယဵၼ်းၼႅၼ်ႈ ၸူဝ်ႈၵႃႈမိူင်းတႆးပႆႇလွတ်ႈလႅဝ်း ၸူဝ်ႈၵႃႈတင်းၸိုင်ႈမိူင်းတႆးပႆႇလွတ်ႈလႅဝ်းၼၼ်ႉ ယူႇတီႈၶိူဝ်းဢၼ်လႂ်ၸုမ်းၼိုင်ႈၵူၺ်းၵေႃႈ ဢမ်ႇလွတ်ႈလႅဝ်းလႆႈ။ ၵွပ်ႈၼႆ ၼင်ႇႁိုဝ်တင်းၸိုင်ႈမိူင်းတေလွတ်ႈလႅဝ်းၼၼ်ႉ ယူႇတီႈႁဝ်းၶႃႈၸုမ်းၵူၼ်းၼုမ်ႇတႆး တေသိုပ်ႇၶဝ်ႈပၢင်တိုၵ်းတေႃႇၸဝ်ႈဢႃႇၼႃႇၵႂႃႇၼႆၶႃႈဢေႃႈ။ ၼႂ်းၸုမ်းတူင်ႇဝူင်းၵူၼ်းတႆး ဢၼ်ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇၼၼ်ႉ တေမီးဝႆႉယူႇႁႃႈၸုမ်း ၸိူဝ်းပဵၼ် ၸုမ်းႁူမ်ႈတုမ်လုၵ်ႈႁဵၼ်းတႆး TSU၊ ၸုမ်းၵေႃလိၵ်ႈလၢႆးတႆးတႃႈၵုင်ႈ SLCC၊ ၸုမ်းၵွင်ႉသၢၼ်တႆးၼႂ်းလုမ်ႈၾႃႉ GSN၊ ၸုမ်းၵုၼ်ႁဵင်ၽွင်ႇတေးသိၼ်း KXF လႄႈ မုၵ်ႉၸုမ်းၸၢဝ်းၶိူဝ်းတႆး မိူင်းထႆး TNC ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ် တႆးထီႇဝီႇဢွၼ်ႇလၢႆး ၶဝ်တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈ မိူဝ်ႈပူၼ်ႉမႃးလၢႆလၢႆဝၼ်းၼႆႉ မီးလွင်ႈဢၼ်သိုၵ်းတဢၢင်း TNLA လႄႈ ႁူမ်ႈပႃးပႃႇတီႇၸၢဝ်းၶိူဝ်းတဢၢင်းၶဝ် ဢိၵ်ႇပႃး ၸုမ်းတူင်ႇဝူင်းၸၢဝ်းတဢၢင်းၶဝ် လၢႆမူႇလၢႆၸုမ်း လႆႈႁူမ်ႈႁွမ်းၵၼ်သေ ၶွတ်ႇၽွတ်ႈၶိုၼ်ႈမႃး ၸုမ်းၶွင်ႇသီႇၸႄႈမိူင်းတဢၢင်း TLC ၼႆသေလႄႈ မၵ်းမၼ်ႈဢဝ်ၸႄႈဝဵင်းၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်း ဢၼ်ၶဝ်တိုၵ်ႉလႆႈၽွင်းၽႅၼ်ၵၼ်ယၢၼ်သိုၵ်း 1027 ၼၼ်ႉ ၶဝ်ႈပႃးၵႂႃႇၼႂ်းၼႃႈတီႈဢုပ်ႉပိူင်ႇၶွင်ၶဝ် ၼႂ်းၸႄႈမိူင်းၶဝ်သေ သမ်ႉၶႂ်ႈမၵ်းမၼ်ႈပဵၼ်မိူင်းႁင်းၵူၺ်းလႄႈ ၵွပ်ႈပိူဝ်ႈၸိူင်ႉၼႆသေ ယူႇတီႈၸုမ်းတူင်ႇဝူင်းၵူၼ်းတႆး ၸင်ႇလႆႈဢွၵ်ႇလိၵ်ႈသၢၼ်ၶတ်းလွင်ႈၼႆႉ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈဢေႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းလွႆ TNLA ပိုၼ်ၽၢဝ်ႇၵႂႃႇဝႃႈ လႆႈၸတ်းႁဵတ်းပၢင်လူင်းၵၢၼ်သွၼ်သိုၵ်း ဢၼ်မီးၵူၼ်းသိုၵ်းမႂ်ႇ 800 ပၢႆ ၶဝ်ႈသွၼ်ၵၢၼ်သိုၵ်းၼၼ်ႉ ယဝ်ႉတူဝ်ႈၵႂႃႇၼႆၶႃႈဢေႃႈ။ ၸွမ်းၼင်ႇတီႈဢၼ်ပဵၼ်သိုဝ်ႇၶၢဝ်ႇၶဝ် လႆႈတႅမ်ႈတၢင်ႇၼႄဝႆႉဝႃႈ ယူႇတီႈဢၼ်ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း PSLF TNLA လႆႈၸတ်းႁဵတ်းပၢင်လူင်းၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ပွၵ်ႈၵမ်း 67 ဢၼ်ၸတ်းႁဵတ်းၵႂႃႇတီႈၼႂ်းၼႃႈလိၼ်သိုၵ်းတဢၢင်းတီႈၼိုင်ႈၼႆ လႆႈပိုၼ်ၽၢဝ်ႇဢွၵ်ႇၼႄဝႆႉၼင်ႇၼႆၶႃႈဢေႃႈ။ လႆႈႁူႉဝႃႈ တီႈၼႂ်းပၢင်သွၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ဢၼ်ၵဵဝ်ႇလူၺ်ႈလွင်ႈၽၢႆႇၵၢၼ်တိုၵ်းတေႃးတင်းမူတ်းၼၼ်ႉ မီးၵူၼ်းသိုၵ်းတင်းမူတ်းမူတ်းၼႆႉ တေမီးယူႇ 822 ၵေႃႉ၊ ၼႂ်းၼၼ်ႉတေမီးယူႇ ၼၢင်းယိင်း 165 ၵေႃႉလႄႈ ၽူႈၸၢႆး 657 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ သွၼ်ၵၢၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်းယဝ်ႉတူဝ်ႈသေ လႆႈၸတ်းႁဵတ်းပၢင်လူင်းၵၢၼ်သွၼ်ၵႂႃႇၼႆၶႃႈဢေႃႈ။ ဢၼ်ပဵၼ်ၽူႈၵွၼ်းတပ်ႉသိုၵ်းသိုၵ်းလွႆ TNLA ၸွမ်သိုၵ်းလူင် တႃႉႁူဝ်ပလၢၼ်ႇ လႆႈၶိုၼ်ႈႁွတ်ႈသေလႄႈ ၶဝ်ႈႁူမ်ႈၼႂ်းပၢင်လူင်းၵၢၼ်သွၼ်ၼၼ်ႉသေ ယင်းလႆႈမွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းတီႈၵူၼ်းသိုၵ်းၶဝ်ၵႂႃႇလူးၵွၼ်ႇ ဝႃႈၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2024 ၼၼ်ႉၵေႃႈ ၽၢႆႇတၢင်းသိုၵ်းလွႆ TNLA လႆႈၸတ်းႁဵတ်းပၢင်လူင်းၵၢၼ်သွၼ် ပွၵ်ႈၵမ်း 66 သေ မိူဝ်ႈၼၼ်ႉၵေႃႈ မီးၵူၼ်းသိုၵ်း 1000 ပၢႆ ၶဝ်ႈသွၼ် ၼႂ်းၼၼ်ႉပႃးတင်းၼၢင်းယိင်း 200 ၸိူဝ်းၼႆႉၼႆၶႃႈဢေႃႈ။ ယၢမ်းလဵဝ်ၼႆႉ ဢၼ်ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း PSLF TNLA ၼႆႉ လႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ တီႈၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ႁၢဝ်ႈႁၢဝ်ႈႁႅင်းႁႅင်းသေ မၢင်ပိုၼ်ႉတီႈၵေႃႈ လႆႈထွၼ်ထွႆပၼ်ၶိုၼ်းသိုၵ်းမၢၼ်ႈၵေႃႈမီးလႄႈ တီႈဢၼ်သိုၵ်းလွႆ TNLA ၶဝ်လႆႈၸုၼ်ႉပွႆႇၽႃႈသေ ၽၢႆႇတၢင်းသိုၵ်းမၢၼ်ႈၶဝ် ယိုတ်းဢဝ်ၶိုၼ်းလႆႈ တပ်ႉပၢင်သဝ်းၶဝ် ဢၼ်လႆႈတူၵ်းသုမ်းၵႂႃႇၸိူဝ်းၼၼ်ႉၵေႃႈ မီးလၢႆလၢႆတီႈယဝ်ႉ။ ယူႇတီႈဢၼ်ပဵၼ်ၽၢႆႇတၢင်းသိုၵ်းလွႆ TNLA လႄႈ PDF ၶဝ်ၵေႃႈ ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းၸွမ်းသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်းဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်း 1 ပွၵ်ႈၵမ်း 2 ၼၼ်ႉ ဢၼ်ပဵၼ်သိုၵ်းလွႆ TNLA ဢွၼ်ႁူဝ် ၸုမ်းလုၵ်ႉၽိုၼ်ႉ PDF လႄႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ လၢႆမူႇလၢႆၸုမ်းသေ လႆႈႁူမ်ႈၵၼ်တိုၵ်းသိမ်းဢဝ်ဝဵင်း တီႈၼႂ်းၸိုင်ႈတႆးပွတ်းႁွင်ႇ 12 ၸႄႈဝဵင်းသေ ဢုပ်ႉပိူင်ႇၽွင်းငမ်းမႃး ဝႃႈၸိူင်ႉၼင်ႇၼႆၶႃႈဢေႃႈ။ လႆႈႁူႉဝႃႈ တီႈတၢင်းဝဵင်းၼွင်ၶဵဝ်ၼႆႉတႄႉၵေႃႈ ယၢမ်းလဵဝ် ၽၢႆႇတၢင်းသိုၵ်းမၢၼ်ႈၶဝ် ၸမ်တေၶိုၼ်းၵုမ်းၵမ်လႆႈၶိုၼ်းယဝ်ႉၼႆၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၵၼ်ယူႇၶႃႈဢေႃႈ။ ဢေႃႈၶႃႈ ပုၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈႁပ်ႉႁူႉၸွမ်း ၶေႃႈမုၼ်းၶၢဝ်ႇငၢဝ်း တီႈဢၼ်ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈဢေႃႈ။ လုၵ်ႉဢဝ်တီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈ။ ၼႆႉၵေႃႈ တေပဵၼ်ၶၢဝ်ႇငၢဝ်း ဢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းလွႆ TNLA ၶဝ်ၵူၺ်းၼင်ႇၵွၼ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈဝၢၼ်ႈလွႆတဢၢင်း ၼႂ်းၸႄႈဝဵင်းၼမ်ႉတူႈၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ် လႆႈတႅမ်ႈတၢင်ႇၼႄဝႆႉဝႃႈ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 6 ပီ 2025 ၼၼ်ႉၶႃႈဢေႃႈ။ ယူႇတီႈဢၼ်ပဵၼ်ၽၢႆႇတၢင်းႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈၶဝ် လႆႈဢဝ်မၢၵ်ႇပွႆႇသႂ်ႇတီႈဝၢၼ်ႈလီႈ ၸႄႈဝဵင်းၼမ်ႉတူႈ ဢၼ်သိုၵ်းတဢၢင်း TNLA ၶဝ်တူင်ႉၼိုင်ၵုမ်းၵမ်ဝႆႉၼၼ်ႉၼႆ ယူႇတီႈဢၼ်ပဵၼ်ၵူၼ်းၼႂ်းပိုၼ်ႉတီႈမၢၼ်ႈလီႈၵေႃႉၼိုင်ႈ လႆႈလၢတ်ႈၼႄတီႈသိုဝ်ႇၶၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ ၼႂ်းတွၼ်ႈဝၼ်းထီႉ 12 လိူၼ်ထူၼ်ႈ 6 ပီ 2025 ၼၼ်ႉ မႅၼ်ႈၼႂ်းၶၢဝ်းယၢမ်းၵၢင်ၼႂ်ၸဝ်ႉမိူင်း ယင်းပႆႇလႅင်း 1 မူင်း ႁိူဝ်းမိၼ်ၸႅတ်ႉၾၢႆႇတႃႇ ၶွင်တပ်ႉၶွင်ႇသီႇသိုၵ်းမၢၼ်ႈယိုတ်းမိူင်းလမ်းၼိုင်ႈ ၶဝ်ႈၵႂႃႇပွႆႇမၢၵ်ႇသွင်လုၵ်ႈသႂ်ႇတီႈၼႂ်းဝၢၼ်ႈလီႈ ဢိူင်ႇဝၢၼ်ႈလီႈ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၼႂ်းပိုၼ်ႉတီႈ လႆႈလူႉၵွႆၸွမ်းတင်းၼမ်ၼႆၶႃႈဢေႃႈ။ ယူႇတီႈဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လႆႈလၢတ်ႈၼႄဝႃႈ ၵၢင်ၼႂ်ၸဝ်ႉၼႂ်းဝၼ်းမိူဝ်ႈၼႆႉ မီးႁိူဝ်းမိၼ်သိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇသွင်ၵမ်း ပွႆႇသႂ်ႇတီႈႁူင်းႁဵၼ်းလႄႈၵျွင်းမုၼ်ၸဝ်ႈ ဢၼ်ၶဝ်ယၢမ်ႈပွႆႇသႂ်ႇမိူဝ်ႈပီၵၢႆပူၼ်ႉမႃးၼၼ်ႉၵူၺ်း။ ၵမ်းဢွၼ်တၢင်းသုတ်းတႄႉၵေႃႈ ပွႆႇမၢၵ်ႇသႂ်ႇတီႈႁူင်းႁဵၼ်း ဢၼ်ယၢမ်ႈပွႆႇသႂ်ႇမိူဝ်ႈပူၼ်ႉမႃး။ ၵျွင်းဢၼ်ၶိုၼ်းမႄးႁဵတ်းဝႆႉၼၼ်ႉၵေႃႈ ဢမ်ႇမီးလိူဝ်သင်ယဝ်ႉ။ လွင်ႈၵူၼ်းတုမ်ႉတိူဝ်ႉမၢတ်ႇၸဵပ်းတႄႉၵေႃႈ ဢမ်ႇမီးသင်ၼင်ႇၵွၼ်ႇၼႆ ယူႇတီႈၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႆႉၶႃႈဢေႃႈ။ ႁူင်းႁဵၼ်းလႄႈၵျွင်းမုၼ်ၸဝ်ႈၼႆႉ မီးတိတ်းၸပ်းၵၼ်ဝႆႉသေ ဝၢၼ်ႈလီႈၼႆႉ ပဵၼ်ဝၢၼ်ႈဢၼ်မီးၼိူဝ်သဵၼ်ႈတၢင်းၵႃး ၼမ်ႉတူႈတေၵႂႃႇတၢင်းသီႇပေႃႉ ပဵၼ်ဝၢၼ်ႈဢၼ်မီးႁိမ်းတီႈဝဵင်းသီႇပေႃႉ ဝႃႈၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 10 လိူၼ်ၸၼ်ႇဝႃႇရီႇ ပီ 2024 ၼၼ်ႉၵေႃႈ ဢၼ်ပဵၼ်တီႈဝၢၼ်ႈလီႈၼႆႉ လႆႈထုၵ်ႇၺႃးတင်းသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇသေ ႁဵတ်းႁႂ်ႈႁူင်းႁဵၼ်းလႄႈႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈႁိမ်းႁွမ်းၼၼ်ႉ လႆႈလူႉၵွႆၵႂႃႇၸွမ်းတင်းၼမ်ၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃး ၼႂ်းဝၼ်းထီႉ 29 လိူၼ်တီႇသႅမ်ႇပႃႇ ပီ 2023 ၼၼ်ႉၵေႃႈ ဢၼ်ပဵၼ်ႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈ ယၢမ်ႈဢဝ်မၢၵ်ႇပွႆႇသႂ်ႇၵျွင်းမုၼ်ၸဝ်ႈ တီႈဝၢၼ်ႈမၢၼ်ႈလီႈၼၼ်ႉမိူၼ်ၵၼ်သေ ႁဵတ်းႁႂ်ႈမေႃသွၼ်ဢၼ်ႁပ်ႉပုၼ်ႈၽွၼ်းဝႆႉယူႇၼၼ်ႉ လႆႈလူႉတၢႆၵႂႃႇထႅင်ႈတီႈၵေႃႉၼိုင်ႈ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ဢၼ်ပဵၼ်သိုဝ်ႇၶၢဝ်ႇငၢဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉမိူၼ်ၵၼ်ၶႃႈဢေႃႈ။ သိုပ်ႇမႃးထႅင်ႈၶၢဝ်ႇငၢဝ်းႁူဝ်ၼိုင်ႈၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၸုမ်းသိုၵ်းဝႆးလီသၢမ်ၸုမ်းလၢတ်ႈဝႃႈ ၵၢၼ်ၵႃႉၶၢႆတီႈလႅၼ်လိၼ် ၵိၼ်ႇသၢၼ်းၸေႃႉလႄႈ ပၢၵ်ႇႁႃႈလၵ်း ၸႄႈဝဵင်းမူႇၸေႊၼၼ်ႉ တေတႄႇၸႂ်ႉတိုဝ်းပိူင်သၢင်းၶွၼ်ႇၼိူဝ်ဢွၼ်ႊလၢႆးၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇငၢဝ်းလႅင်းႁုင်ႈမႂ်ႇၵူၺ်းၼင်ႇၵွၼ်ႇၶႃႈ လႆႈတႅမ်ႈတၢင်ႇၼႄဝႆႉဝႃႈ ႁွင်ႈၵၢၼ်ၽၢႆႇတေႃႉသူင်ႇၵုၼ်ႇၵႃႉ ၸုမ်းသိုၵ်းဝႆးလီပွတ်းႁွင်ႇသၢမ်ၸုမ်း ဢၼ်ပဵၼ်သိုၵ်းတဢၢင်း TNLA၊ သိုၵ်းၶႄႇၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA ပိုၼ်ၽၢဝ်ႇၵႂႃႇဝႃႈ တႃႇၼႃႈလိၼ်ၵႃႉၶၢႆၸွမ်းလႅၼ်လိၼ်ၸပ်းမိူင်းမၢၼ်ႈမိူင်းၶႄႇ တီႈပၢၵ်ႇႁႃႈလၵ်းလႄႈ ၸိၼ်ႇသၢၼ်းၸေႃႉၼၼ်ႉ တႄႇဢဝ်ၼႂ်းလိူၼ်ၸူႇလၢႆႇ ပီ 2025 ဢၼ်တေထိုင်မႃးလိူၼ်ၼႃႈၼႆႉၵႂႃႇ တေတႄႇၸႂ်ႉတိုဝ်းလွၵ်းပိူင်သႂ်ႇသၢင်းၶွၼ်ႇၵုၼ်ႇၵႃႉၶၢႆ တီႈတၢင်းၼိူဝ်ဢွၼ်ႊလၢႆးၼႆၶႃႈဢေႃႈ။ ၵူၼ်းၵႃႉၶၢႆလႅၼ်လိၼ်ၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈဢွၼ်တၢင်းပေႃးဢဝ်မိုဝ်းသေႁဵတ်းၼႆ လႆႈၸႂ်ႉၶၢဝ်းယၢမ်းႁိုင်သေတႃႉ တေႃႈလဵဝ်တႄႉၵေႃႈ တႄႇႁဵတ်းၵႂႃႇၼိူဝ်ဢွၼ်ႊလၢႆးယဝ်ႉ ဝႃႈၼင်ႇၼႆၶႃႈဢေႃႈ။ ယွၼ်ႉၵႃးတၢင်ႇၵုၼ်ႇဢၼ်ၶဝ်ႈဢွၵ်ႇတီႈၽၵ်းတူလႅၼ်လိၼ်မိူင်းၶႄႇမိူင်းမၢၼ်ႈၼမ်မႃးတိၵ်းတိၵ်းလႄႈ ႁွင်ႈၵၢၼ်ၽၢႆႇၵဵပ်းၶွၼ်ႇၵုၼ်ႇၵႃႉ ၸုမ်းသိုၵ်းဝႆးလီပွတ်းႁွင်ႇသၢမ်ၸုမ်း ပိုၼ်ၽၢဝ်ႇဝႆႉဝႃႈ ႁွင်ႈၵၢၼ်ၽၢႆႇၵဵပ်းၶွၼ်ႇၵုၼ်ႇၵႃႉ တေၸတ်းလွၵ်းပိူင် ဢၼ်ပဵၼ်လၢႆးလႃႈဝူဝ်ႇ ၵၢၼ်ၵဵပ်းၶွၼ်ႇၵုၼ်ႇၵႃႉၶဝ်ႈဢွၵ်ႇ ႁႂ်ႈတိူဝ်းၶႅမ်ႉလီမႃး ဝႃႈၼင်ႇၼႆၶႃႈဢေႃႈ။ ၸဝ်ႈၶွင်ၵႃးတၢင်ႇၵုၼ်ႇၵေႃႉၼိုင်ႈ လႆႈလၢတ်ႈၼႄဝႆႉတီႈသိုဝ်ႇၶၢဝ်ႇဝႃႈ သင်ၸိူဝ်ႉဝႃႈႁဝ်းၶႃႈဢဝ်လႆႈပိူင်ဢွၼ်ႊလၢႆးၼႆ မၼ်းတေတိူဝ်းဝႆးလိူဝ်ၵဝ်ႇ။ လွင်ႈဝႃႈၵုၼ်ႇၵႃႉမဵဝ်းလႂ် တေလႆႈသႂ်ႇၶွၼ်ႇၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇလႆႈႁၼ်ၶဝ်ပိုၼ်ၽၢဝ်ႇသင်။ တႃႇတေတမ်းဝၢင်းဝႆႉပၼ်ၶဝ် ႁႂ်ႈမႅၼ်ႈၸွမ်းပိူင်မၼ်းၼၼ်ႉၵေႃႈ ဢမ်ႇငၢႆႈငၢႆႈ။ ၵွပ်ႈၼႆ တႃႇတေႁဵတ်းႁႂ်ႈၸွမ်းငဝ်းလၢႆးႁူဝ်ယွႆႈယၢမ်းမၼ်းၼၼ်ႉ တေလႆႈၸႂ်ႉၶၢဝ်းယၢမ်းထႅင်ႈယူႇထၢင်ႇတႄႉၼႆ ယူႇတီႈ ၵူၼ်းတၢင်ႇၵုၼ်ႇၵေႃႉၼိုင်ႈ လႆႈလၢတ်ႈၼႄဝႆႉတီႈသိုဝ်ႇၶၢဝ်ႇၼင်ႇၼႆၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ယင်းလၢတ်ႈၼႄပႃးဝႃႈ ယၢမ်းလဵဝ်ၼႆႉ တေလႆႈပိုတ်ႇဢၶွင်ႉ ၵၢၼ်ၵဵပ်းၶွၼ်ႇဢွၼ်တၢင်း၊ ၵၢၼ်တၢင်ႇမၢႆၽၢင်လူတ်ႉၵႃးၶဝ်ႈဢွၵ်ႇဢွၼ်တၢင်းလႄႈ ၵၢၼ်ႁဵတ်းပၼ်ဝႂ်ၵပ်းတူဝ်ၸိူဝ်းၼႆႉၵႂႃႇ ဝႃႈၼင်ႇၼႆၶႃႈဢေႃႈ။ လိူဝ်သေလွၵ်းပိူင်ၵဵပ်းၶွၼ်ႇ ၵၢၼ်ၵႃႉၶၢႆၼိူဝ်ဢွၼ်ႊလၢႆးယဝ်ႉ တေလႆႈႁဵတ်းလွၵ်းပိူင်မၢႆၽၢင်လူတ်ႉၵႃး ၶိုၼ်ႈၸၼ်ႉႁႂ်ႈပဵၼ်လွၵ်းပိူင်ဢွၼ်ႊလၢႆးၵႂႃႇ ဝႃႈၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လႆႈလၢတ်ႈပႃးဝႃႈ ၵူၼ်းၵႃႉၶွမ်ႇပၼီႇ တႃႈႁိူဝ်း ၵဵတ်ႉလၢၼ်ႇ ၸိူဝ်းၼႆႉ လူဝ်ႇလႆႈႁဵတ်းပၼ်မၢႆၽၢင်ၶွမ်ႇပၼီႇလႄႈ မၢႆၽၢင်လူတ်ႉၵႃး တီႈႁွင်ႈၵၢၼ်တေႃႉသူင်ႇ ၵွၼ်ႇၼႃႈလိူၼ်ၸူႇလၢႆႇ 1 ဝၼ်းယဝ်ႉ ႁႂ်ႈလႆႈယဝ်ႉတူဝ်ႈဝႆးဝႆး ဝႃႈၼင်ႇၼႆၶႃႈဢေႃႈ။ တေလႆႈတၢင်ႇႁဵတ်းသဵၼ်ႈမၢႆလူတ်ႉၵႃး ၶဝ်ႈဢွၵ်ႇလူင်ႈၼႃႈသေ ႁဵတ်းပၼ်ဝႂ်ၵပ်းတူဝ်လူင်ႈၼႃႈသေ ဝၢႆးလင်လိူၼ်ၸူႇလၢႆႇ ဝၼ်းထီႉ 1 ယဝ်ႉၼၼ်ႉ ၵူၼ်းႁဵတ်းၵၢၼ်ၵဵပ်းၶွၼ်ႇၶဝ် တေဢမ်ႇၸွႆႈထႅမ်သင်ယဝ်ႉသေ တၢမ်တူဝ်ၸဝ်ႈၵဝ်ႇၵေႃႈ တေလႆႈသၢင်ႈၶွၼ်ႇတင်းၵူၺ်း တီႈတၢင်းၼိူဝ်ဢွၼ်ႊလၢႆးၵႂႃႇ ဝႃႈၼႆၶႃႈဢေႃႈ။ တေႃႈလဵဝ်ၼႆႉ ၼႃႈလိၼ်ၵႃႉၶၢႆ တီႈလႅၼ်လိၼ်ပၢၵ်ႇႁႃႈလၵ်း ၼႂ်းၸႄႈဝဵင်းမူႇၸေႊၼႆႉ ပႃးၸဵမ်ၽၵ်းတူၵၢၼ်ၵႃႉၶၢႆ ၸွမ်းလႅၼ်လိၼ် ၸိၼ်ႉသၢၼ်းၸေႃႉၼႆႉ ပဵၼ်ၸုမ်းသိုၵ်းဢူၺ်းလီ ပွတ်းႁွင်ႇ သၢမ်ၸုမ်းၶဝ် ၵုမ်းၵမ်ဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ်ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈ ၶၢဝ်ႇငၢဝ်းႁူဝ်လိုၼ်းသုတ်းၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၶွမ်ႇမသျိၼ်ႇ ထိမ်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ် လႆႈဢွၵ်ႇၶေႃႈပူင် ပိုၼ်ၽၢဝ်ႇႁႄႉႁၢမ်ႈ ယႃႇႁႂ်ႈၽူႈမီးၸၼ်ႉ ဢိၵ်ႇပႃး ၵေႃႉသိုၵ်းၵေႃႉႁၢၼ်ၶဝ် လႆႈၵဵဝ်ႇၶွင်ႈၸွမ်း ၵၢၼ်လၵ်ႉသိုဝ်ႉလၵ်ႉၶၢႆ ၶိူင်ႈၵွင်ႈၵၢင်ႇလႄႈ ယႃႈမဝ်းၵမ် ဢိၵ်ႇပႃး ၵဵဝ်ႇၵပ်းၸွမ်း ၵၢၼ်ၸုမ်းၸႃးၽႅၼ်ႉ တီႈၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ ၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်း လၢႆးႁူဝ်ယွႆႈမၼ်း ၸွမ်းၵၼ်ၶႃႈၼေႃႈ။ ၵေႃႈမိူဝ်ႈပူၼ်ႉမႃး ၶၢဝ်းတၢင်းဝၼ်းသွင်ဝၼ်းၼႆႉ လႆႈႁၼ်ႁွင်ႈၵၢၼ်ၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၵ်ႇမႃးၶေႃႈပိုၼ်ၽၢဝ်ႇဢၼ်ၼိုင်ႈၶႃႈဢေႃႈ။ ဢၼ်ၼၼ်ႉတႄႉၵေႃႈ တေပဵၼ်ၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆလႄႈ တေဢမ်ႇလႆႈလၵ်ႉလွမ်ႁဵတ်းသၢင်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸုမ်းၶွမ်ႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်း မၢႆလိၵ်ႈ 1105 ပ ၶ 03 န သ 2 မၢႆဝၼ်းပီ 2025 ၼီႈ လိူၼ်ၸုၼ်ႇ 10 ဝၼ်း ထိုင် ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ တေဢမ်ႇလႆႈလၵ်ႉသိုဝ်ႉလွမ်ၶၢႆလႄႈ တေဢမ်ႇလႆႈလၵ်ႉလွမ်ႁဵတ်းသၢင်ႈ။ ၼိုင်ႈ၊ ၵဵဝ်ႇလူၺ်ႈလွင်ႈတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆလႄႈ လွင်ႈတေဢမ်ႇလႆႈလၵ်ႉလွမ်ႁဵတ်းသၢင်ႈၼႆႉ ယၢမ်ႈမီးၶေႃႈပူင်ပိုၼ်ၽၢဝ်ႇ ႁႄႉႁၢမ်ႈထိုင်မႃး လၢႆပွၵ်ႈလၢႆၵမ်းယူႇၵေႃႈ ယင်းတိုၵ်ႉမီးၵေႃႉဢၼ်လၵ်ႉလွမ် ပူၼ်ႉပႅၼ်ၽိတ်းပိူင်ႈမႃး ပဵၼ်တီႈပဵၼ်တီႈယူႇလႄႈ ၼင်ႇႁိုဝ်ပေႃးတေၸၢင်ႈၵုမ်းထိင်းသိမ်းၵၼ်ၵႂႃႇ ၵဵဝ်ႇၶွင်ႈၽႂ်မၼ်းႁႅင်းႁႅင်းၼၼ်ႉ ၸင်ႇလႆႈဢဝ်ၶေႃႈပူင်ပိုၼ်ၽၢဝ်ႇၼႆႉသေ ၶိုၼ်းၵႄႈႁႄႉႁၢမ်ႈထိုင်မႃးထႅင်ႈယူႇယဝ်ႉ။ သွင်၊ တႄႇဢဝ်ဝၼ်းဢွၵ်ႇၶေႃႈပိုၼ်ၽၢဝ်ႇၵႂႃႇၼႆႉ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵုမ်းၵမ်ယိုၼ်းထိုင်လႆႈတင်းသဵင်ႈၼႆႉ ၵႃႉ တိုၼ်းတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆ တေႃႉသူင်ႇ ထိင်းသိမ်း ၶူဝ်းၶွင် ၵဵဝ်ႇၶွင်ႈယႃႈမဝ်းၵမ်လႃးလႃး။ ၶႃႉ တိုၼ်းတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆ တေႃႉသူင်ႇ ထိင်းသိမ်း ၶူဝ်းၶွင် ၵဵဝ်ႇၶွင်ႈ ၵွင်ႈမၢၵ်ႇမိုဝ်းၸိုၼ်းယၢမ်းလႃးလႃး။ ငႃႉ တိုၼ်းတေဢမ်ႇလႆႈလၵ်ႉလွမ်ႁဵတ်းသၢင်ႈၼႃႈၵၢၼ်လႄႈ တေႃႉသူင်ႇ ထိင်းသိမ်း ၵူၼ်းတင်းၶူဝ်းၶွင် ၵဵဝ်ႇၶွင်ႈၸုမ်းၸႃးၽႅၼ်ႉၼၼ်ႉလႃးလႃး။ သၢမ်၊ ၸွမ်းၼင်ႇၶေႃႈပူင်ပိုၼ်ၽၢဝ်ႇႁႄႉႁၢမ်ႈ တွၼ်ႈမၢႆ 2 ပႃႈၼိူဝ်ၼႆႉ ပေႃးမီးၵေႃႉသိုပ်ႇပူၼ်ႉပႅၼ် ဢမ်ႇၸွမ်းမႃးၸိုင် တေလႆႈၶၢမ်ႇတၢင်းဢဝ်လိူင်ႈ ၸွမ်းၼင်ႇပၵ်းပိူင်လၵ်းမၢႆ SSPP/SSA မီးၵႂႃႇသေမဝ်ႇၵႃး။ သင်ၸိူဝ်ႉဝႃႈ ၵဵဝ်ႇၶွင်ႈထိုင်ပႃးလႄႈ ထိုင်ၸၼ်ႉလူင်ပွင်ၸိုင်ႈမၢၼ်ႈ လူင်ပွင်ၸိုင်ႈၶႄႇ လႆႈတုၵ်းယွၼ်းမႃးၵေႃႈ တေလႆႈၶၢမ်ႇတၢင်းဢဝ်လိူင်ႈၵၢၼ်တီႉၺွပ်း ဢၢပ်ႈထိုင်ပၼ်ၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇမီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၶွမ်ႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၽိုၼ်မိူၼ် ပိုၼ်ၽၢဝ်ႇထိုင် ၵူႈတပ်ႉၵူႈႁွင်ႈၵၢၼ် ၵူႈၸၼ်ႉၸၼ်ႉ ၽူႈဢွၼ်ႁူဝ်ၸၼ်ႉ ၼႂ်း SSPP/SSA တင်းသဵင်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းဝႆႉၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈၶေႃႈပူင်ပိုၼ်ၽၢဝ်ႇၼႆႉၵေႃႈ လႆႈႁပ်ႉႁူႉၸွမ်းတီႈဢၼ်သိုဝ်ႇၶၢဝ်ႇ SSPP Info ပိုၼ်ၽၢဝ်ႇဝႆႉၼၼ်ႉၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းႁဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။